မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈ မႃးႁူပ်ႉမႃးထူပ်းၵၼ် ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းဝၼ်းၽတ်း ဢမ်ႇၼၼ်ၵေႃႈ ၵူၼ်းဝၼ်းၸႃႇတပတေး ၼႆၶႃႈဢေႃႈ။ ၽွင်းဢႃႇယုလႆႈယူႇ 29 ပီ ၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူ တႅမ်ႈဝႆႉၶႃႈဢေႃႈ။ ပေႇတၢင်ႇႁေႃးတႃႇၸဵတ်းလုၵ်ႈဝၼ်းတေႃႇၸူဝ်ႈ ၼႆႁေလႄႈ လႆႈဢဝ်မႃးပိုၼ်ၽႄႈလၢတ်ႈၼႄပၼ် ပီႈၼွင်ႉၶႃႈ ၽူႈႁပ်ႉထွမ်ႇ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ ၵူႈၵေႃႉၵူႈၵူၼ်း ၼႆၶႃႈဢေႃႈ။ ဢွၼ်တၢင်းသုတ်းၶႃႈ ႁဝ်းၶႃႈ မႃးတူၺ်း ႁၢႆးလၢႆႉမၼ်း ဢွၼ်တၢင်းၵွၼ်ႇ ၼႆၶႃႈဢေႃႈ။ ပဵၼ်ပီႈဢၼ်ၵၢမ်ႇလီယူႇဝႆႉလႄႈ ၸင်ႇလႆႈယူႇႁိူၼ်းပိူင်ႇ ယေးပိူင်ႇ လူတ်ႉပိူင်ႇ ၵႃးပိူင်ႇယူႇယဝ်ႉ။ ၼႂ်းပီၸိူဝ်းၼႆႉသင် မႄႈပႃးတွင်ႉ မႃးၼွၼ်းႁဵတ်းၶႅၵ်ႇၵႂႃႇတီႈႁိူၼ်းၼႆသင် ဢမ်ႇၼၼ် တီႈႁိူၼ်းတိုၼ်းမီးမႄႈပႃးတွင်ႉၸိုင် ၸင်ႇပွၵ်ႉထီႇ တိူဝ်ႉထီႇ သူးလၢပ်ႈလူင်ယူႇယဝ်ႉ ၼႆၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈ မႃးတူၺ်းႁူဝ်တီးမၼ်း ၼႆၶႃႈဢေႃႈ။ ၵူၼ်းလုၵ်ႈဝၼ်းၸႃႇတပတေးၶဝ် ဢမ်ႇၼၼ်ၵေႃႈ ၵူၼ်းဝၼ်းၽတ်းၶဝ် သင်ဢႃႇယုႁွတ်ႈထိုင်မႃး ၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႄႈယူႇၼႂ်းတၼင်းလႃႇလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉ ၼင်ႇပႃႈတႂ်ႈၼႆႉ။ လၢပ်ႈၵေႃႈမီးယူႇ ယင်းၸၢင်ႈတိူဝ်ႉထီႇၸိူဝ်းၼႆႉထႅင်ႈလူးၵွၼ်ႇ။ ပေႃးသူၼ်ၸႂ်ၸိုင် ဝၼ်းတၼင်းလႃႇ ၵၢင်ဝၼ်း 11 မူင်း ထူဝ်းပၼ်ထီႇဢၼ်တူဝ်တၢင်းၼႃႈ ပဵၼ် 77 ၼၼ်ႉတႃႉ။ ႁႅင်းတႃၵေႃႈ ၸၢင်ႈဢူၼ်ႈမႃး။ သင်ပဵၼ်ၵူၼ်းတိုဝ်းမၼ်ႇတႃ ၸၢင်ႈလႆႈသႂ်ႇႁႅင်းမၼ်ႇတႃထႅင်ႈ။ သင်မီးလုၵ်ႈလၢင်း ၸၢင်ႈလႆႈမႆႈၸႂ်ၵွပ်ႈလုၵ်ႈလၢင်းယူႇ။ တီႈႁိူၼ်း ၸၢင်ႈလႆႈႁဵတ်းပွႆးလူႇပွႆးတၢၼ်း။ မိူဝ်ႈတႄႇမၼ်းတႄႉ ဢၢၼ်းဝႆႉတေၸတ်းႁဵတ်းပွႆးလဵၵ်ႉလဵၵ်ႉဢွၼ်ႇၵူၺ်း ဝႃႈၼႆသေတႃႉ ထိုင်ၵမ်းႁဵတ်းမႃး ၸၢင်ႈပဵၼ်ပွႆးယႂ်ႇလၢမ်းလူင်ၵႂႃႇယူႇယဝ်ႉ။ ၸၼ်ႉထၢၼ်ႈယႃႇထူးၸိူဝ်းၼႆႉၵေႃႈ ၸၢင်ႈၶိုၼ်ႈသုင်မႃးယူႇယဝ်ႉ။ ယွၼ်ႉၵၢၼ်ငၢၼ်းသေ ၸၢင်ႈလႆႈထူပ်းလွင်ႈၸႂ်သုၵ်ႉယုင်ႈယူႇ။ ၼႂ်းႁိူၼ်းသင်မီးၸၢႆးယိင်း ဢၼ်ထိုင်ၶၢဝ်းထိုင်ပၢၼ် ၸၢင်ႈဢွၵ်ႇႁိူၼ်းၵႂႃႇယူႇယဝ်ႉ။ ပၢႆးယူႇလီတေလႆႈၾၢင်ႉဢိတ်းဢီႈ။ တီႈႁူဝ်လႄႈတွင်ႉ ၸၢင်ႈပၼ်တၢင်းယၢပ်ႇၽိုတ်ႇ၊ ႁူဝ်ၸၢင်ႈမဝ်း တွင်ႉၸၢင်ႈမေႃၵႅၼ်ႇ မေႃလူႉဝႆႉယူႇယဝ်ႉ။ ၵေႃႉဢၼ်တေမိူၼ်ၼင်ႇ သြႃႇသမႃးႁဝ်းၶႃႈၼၼ်ႉ ၸၢင်ႈႁွတ်ႈထိုင်မႃးတီႈၼႂ်းႁိူၼ်းသေ ပၼ်တၢင်းယၢပ်ႇၽိုတ်ႇၵႂႃႇယူႇယဝ်ႉ။ ပီၼႆႉတေလႆႈဝႃႈ ၵိင်းလူမ်းၶဝ်ႈၽႃႇတိၼ်ၼႆႁိုဝ် ၵမ်းၵမ်းၸၢင်ႈလႆႈဢွၵ်ႇၶၢဝ်းတၢင်းယူႇယဝ်ႉ။ ၸိူဝ်းမီးၼႃႈႁိူၼ်းယဝ်ႉၸိူဝ်းၼၼ်ႉ ၾၢင်ႉတႃႉ ၵွပ်ႈသင်လႄႈၼႆၸိုင် ၵွပ်ႈမႃႇၼႃႈၵီႈဝႆႉယူႇယဝ်ႉ။ သင်ပဵၼ်ၵူၼ်းၵိၼ်ငိုၼ်းႁူဝ်လူၼ်ၸိုင် ၸၢင်ႈမီးၸႂ်ၶႂ်ႈဢွၵ်ႇၼႃႈၵၢၼ်မႃးဝႆႉလႄႈ ယႃႇပေဢွၵ်ႇတႃႉ။ ထႅင်ႈဢၼ်ၼိုင်ႈသမ်ႉ ၼႂ်းပီၼႆႉ ထူပ်းလွင်ႈၸႃႉလွင်ႈလီၸိူင်ႉႁိုဝ်ၵေႃႈ ဢမ်ႇသူႈယဝ်ႉပွၵ်ႈလဵဝ် ၸၢင်ႈလႆႈၶိုၼ်းထူပ်းထႅင်ႈပွၵ်ႈသွင် သွင်ပွၵ်ႈလႄႈ ပဵၼ်ၵိၼ်းသွင်ထပ်းၼႆယဝ်ႉ။ လၢပ်ႈလႃႇၽႃႉၵေႃႈႁႅင်းယူႇ ႁဵတ်းလွင်ႈသင်ၵေႃႈတေထိုင်တီႈယူႇ။ သင်မီးဢူၺ်းၵေႃႉ ဢၼ်ဢမ်ႇထုၵ်ႇၵၼ်တင်းႁဝ်းၸိူဝ်းၼၼ်ႉၵေႃႈ ၼႂ်းပီၼႆႉ ၸၢင်ႈၶိုၼ်းလီတေႃႇႁဝ်းၶိုၼ်းမႃးယူႇယဝ်ႉ။ ပဵၼ်ပီဢၼ်ၵၢမ်ႇလီယူႇလႄႈ ၸၢင်ႈလႆႈယူႇႁိူၼ်းပိူင်ႇ ယေးပိူင်ႇ လူတ်ႉပိူင်ႇ ၵႃးပိူင်ႇယူႇယဝ်ႉ။ ၼႂ်းပီၸိူဝ်းၼႆႉ သင်မႄႈပႃးတွင်ႉ မႃးၼွၼ်းႁဵတ်းၶႅၵ်ႇၵႂႃႇတီႈႁိူၼ်းၼႆသင် ဢမ်ႇၼၼ် တီႈႁိူၼ်းတိုၼ်းမီးမႄႈပႃးတွင်ႉၸိုင် ၸၢင်ႈပွၵ်ႉထီႇသူးလူင်ယူႇယဝ်ႉ။ ၼႂ်းပီၸိူဝ်းၼႆႉ ဢမ်ႇမုင်ႈမွင်းဝႆႉသေ ငိုၼ်းၸၢင်ႈၶဝ်ႈမႃးပဵၼ်ၵေႃႇပဵၼ်ၵွင်ယူႇယဝ်ႉ။ သင်မီးလွင်ႈလူဝ်ႇလႆႈ ဢမူၺ်ႇၶူဝ်းၶွင်ၸိူဝ်းၼႆႉၵေႃႈ ၸၢင်ႈလႆႈမႃးယူႇယဝ်ႉ။ ငိုၼ်းၵေႃႈ ၸၢင်ႈၸူႉလႆႈႁွမ်လႆႈယူႇယဝ်ႉ။ ၵူၺ်းဢၼ်တေလႆႈၾၢင်ႉတႄႉ ပေႃးဢဝ်ႁိပ်ႈဢဝ်ၼႅတ်ႈ လေႃးၽႃႉယႂ်ႇလူင်လၢပ်ႈမၢၵ်ႈသေ လတ်းတၢင်းသိုဝ်ႈမဵဝ်းၼၼ်ႉတႄႉ တိုၼ်းဢမ်ႇလႆႈၼၼ်ႉယဝ်ႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 6170။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ သ ႁ ဢ တ ထ ၼ။ ယႃႇတြႃႇ လူႇပၼ်ၽြႃးတီႈႁိူၼ်း မွၵ်ႇသဵတ်ႈၸႃႇႁူၵ်းၵၢၼ်ႈလႄႈ မွၵ်ႇမူဝ်သွင်လူင်။ လူႇၼမ်ႉထၢၼ် 11 ၵွၼ်ႈ တမ်ႈတီႈၽြႃးဢိၼ်းသၢၼ်တႃႉ။ ပေႃးဝၼ်းတၼင်းလႃႇ ဢဝ်ၼမ်ႉႁွမ်ၼမ်ႉသႃႇ သွၼ်းပၼ်ၶုၼ်ႁၢင်ႈၽြႃး ဢၼ်မီးတီႈၸဵင်ႇၸၢၼ်းတၼင်းလႃႇၼၼ်ႉတႃႉ။ ပေႃးဢမ်ႇလႆႈႁဵတ်းယႃႇတြႃႇၼင်ႇဝႃႈမႃးၸိူဝ်းၼႆႉ ၾၢႆႇၼိုင်ႈၵေႃႈ သမ်ႉႁေႃးဝႆႉဢၼ်ငႅမ်ႉလႄႈ ၸၢင်ႈလႆႈထူပ်းၸိူဝ်ႉၼင်ႇဢၼ်ႁေႃးဝႆႉၼႆႉယူႇယဝ်ႉ။ ပၢႆးယူႇလီၵူၼ်းၼႂ်းႁိူၼ်း ၸၢင်ႈယုပ်ႈယွမ်း၊ ငိုၼ်းတွင်းၸၢင်ႈဢွၵ်ႇၼမ်၊ ၵွပ်ႈငိုၼ်းတွင်းလႄႈ ၸၢင်ႈလႆႈႁူပ်ႉထူပ်းလွင်ႈသုၵ်ႉယုင်ႈ၊ လုၵ်ႈလၢင်းၸၢင်ႈတုမ်ႉတိူဝ်ႉပဵၼ်ၸဵပ်းပဵၼ်ႁွႆး၊ လွင်ႈတၢင်းၵႃႉတၢင်းၶၢႆၵေႃႈ ၶၼ်ဢမ်ႇပေႃးၶႂ်ႈၶူပ်းလႄႈ ၸႂ်သုၵ်ႉယုင်ႈၸွမ်းဝႆႉ။ မီးၸႂ်ၶႂ်ႈဢွၵ်ႇတၢင်းသေတႃႉ ၵမ်းတေဢွၵ်ႇမႃးတႄႉ ဢမ်ႇသူႈပဵၼ်ၵႂႃႇ၊ ၵွပ်ႈလဵၼ်ႈၵေႃႉၵူၼ်းၽိတ်းလႄႈ ၸၢင်ႈလႆႈၼႃႈလဵၵ်ႉၵႄႈၵၢင်ပိူၼ်ႈ။ သင်ဝႆႉၸႂ်ၼိမ်ၼိမ် ၸႂ်ယဵၼ်ယဵၼ်သေ ႁဵတ်းသၢင်ႈၵႂႃႇလွႆးလွႆးၸိုင် တေလီမူတ်းမူတ်းယူႇ။ ပေႃးႁိမ်ၼႅတ်ႈၸႂ်ၽႆးၸိုင် ၸၢင်ႈလႆႈထူပ်းလွင်ႈၸႂ်သုၵ်ႉယုင်ႈၵႂႃႇတိၵ်းတိၵ်းယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သြႃႇထီးမၢၼ်းသူ တႅမ်ႈဝႆႉႁေလႄႈ လႆႈမႃးပိုၼ်ၽႄႈလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၵူႈၵေႃႉၵူႈၵူၼ်းၶႃႈ။ ယွၼ်းသူးပီႈၼွင်ႉႁဝ်းၶႃႈ ႁႂ်ႈလႆႈယူႇလီၵိၼ်ဝၢၼ် ႁဵတ်းၵၢၼ်ႁၢင်ႈၵေႃႈ ႁႂ်ႈလႆႈၶိုၼ်ႈယႂ်ႇ မၢၵ်ႈမီးလီပဵၼ်သေၵမ်းၶႃႈ။ မႂ်ႇသုင်ၶႃႈ။